မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ လႅၼ်လိၼ်တႆးၶၢင်ၶႄႇ ထုင်ႉမိူင်းဝၼ်း ၸႄႈဝဵင်းၼမ်ႉၶမ်းၼၼ်ႉ သင်ၶၸဝ်ႈလႄႈ ၵူၼ်းမိူင်း ႁူမ်ႈၵၼ်ၸတ်းႁဵတ်းပၢင်သွၼ် ၾိင်ႈငႄႈပုတ်ႉထ လိၵ်ႈလၢႆးတႆး ယဝ်ႉတူဝ်ႈသေ ၸတ်းပွႆးလူင်းပၢင်သွၼ် ပွၵ်ႈၵမ်းႁႅၵ်ႈ။ ဝၼ်းထီႉ 13 လိူၼ်မေႇ ပီ 2017 ၸဝ်ႈသြႃႇ ပုၺ်ႇၺဝၼ်ႇသ ၸဝ်ႈၵွၼ်းဝတ်ႉၸႂ်ၵတ်းယဵၼ် တင်းၽူႈယႂ်ႇၵူၼ်းလူင် ႁူမ်ႈၵၼ်သေ ၸတ်းႁဵတ်းပွႆးလူင်းပၢင်သွၼ် ၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆး ပွၵ်ႈၵမ်းႁႅၵ်ႈ တီႈဝတ်ႉၸႂ်ၵတ်းယဵၼ် မၢၼ်ႈၵွင်း မိူင်းဝၼ်း မီးၽူႈၶဝ်ႈႁူမ်ႈတင်းၼမ်။ ပၢင်သွၼ်ၼႆႉ တႄႇပိုတ်ႇမႃး မိူဝ်ႈဝၼ်းထီႉ 21 လိူၼ်မၢတ်ႉၶျ် တေႃႇထိုင်ဝၼ်းထီႉ 3 လိူၼ်မေႇ ပီ 2017။ တီႈဝတ်ႉၸႂ်ၵတ်းယဵၼ်ၼႆႉ ပေႃးထိုင်ၶၢဝ်းဢိုတ်းႁဵၼ်း လူင်ပွင်ၸိုင်ႈၼႆ တႃႇ 2 လိူၼ် 3 လိူၼ်ၼၼ်ႉ ပိုတ်ႇပၢင်သွၼ်လိၵ်ႈတႆးၶၢဝ်းမႆႈ ၾိင်ႈငႄႈပုတ်ႉထ ၸိူဝ်းၼႆႉ။ ၼႂ်းပၢင်သွၼ်ၼႆႉ မီးသင်ၶၸဝ်ႈ ၽူႈယႂ်ႇၵူၼ်းလူင် လၢႆလၢႆတီႈ မိူၼ်ၼင်ႇ ထုင်ႉမိူင်းဝၼ်း မူႇၸေႊ ဝဵင်းၼမ်ႉၶမ်း လႄႈ ႁူင်းႁဵၼ်းၽေႃးထိ ၸိူဝ်းၼႆႉ ႁူမ်ႈတင်းၽူႈယႂ်ႇၵူၼ်းလူင်ၶဝ်ႈႁူမ်ႈ မိူၼ်ၼင်ႇ ၸဝ်ႈသြႃႇလူင် ဝိသုတ်ႉထ ၽူႈၵေႃႇတင်ႈၸၼ်ႉၸွမ် ၶေႃးလဵတ်ႉ သႃႇရိပုတ်ႉတ ဝတ်ႉၼၼ်ႇတဝုၼ်ႇ ဝဵင်းမူႇၸေႊ၊ ၸဝ်ႈသြႃႇလူင် ၼႃႇရၼႃႇထ ဝတ်ႉမႁႃႇဝုၼ်ႇ ဝဵင်းမူႇၸေႊ၊ ၸဝ်ႈသြႃႇလူင် သေႃးၽၼ ဝတ်ႉၸေႇတဝုၼ်ႇ ဝဵင်းမူႇၸေႊ၊ ၸဝ်ႈသြႃႇလူင် ဝိသုတ်ႉထိၺႃႇၼ ၸဝ်ႈတိုၼ်းတႆး ႁူင်းႁဵၼ်းၽေႃးထိ လႄႈ ၸဝ်ႈၶူးပၼ်ႇတိတ BAMA သီလင်ႇၵႃႇ ၸိူဝ်းၼႆႉ။ လိူဝ်သေၼၼ်ႉလႄႈ ၽိတ်ႈမွၵ်ႇပႃး ၽူႈယႂ်ႇၵူၼ်းလူင် ၼႂ်းမိူင်းဝၼ်း ၸုမ်းဝူင်းမဵတ်ႉတႃႇ မူႇၸေႊ ၼမ်ႉၶမ်း လႄႈတင်း ၸုမ်းၵေႃလိၵ်ႈလၢႆး လႄႈ ၾိင်ႈငႄႈတႆး မူႇၸေႊ ၼမ်ႉၶမ်း ၸိူဝ်းၼႆႉၵေႃႈ မႃးၶဝ်ႈႁူမ်ႈၸွမ်းတင်းၼမ်။ ၸိူင်ႉၼၼ် ၼင်ႇၵဝ်ႇ မိူဝ်ႈဝၼ်းထီႉ 10 လိူၼ်မေႇၼၼ်ႉၵေႃႈ သင်ၶၸဝ်ႈ လႄႈ ၸုမ်းပွင်ၵၢၼ်ၾိင်ႈငႄႈလိၵ်ႈလၢႆးတႆးၶၢဝ်းမႆႈ ၸတ်းႁဵတ်းပွႆးလူင်းပၢင်သွၼ် ၾိင်ႈငႄႈလိၵ်ႈလၢႆးတႆး တီႈဝၢၼ်ႈၶိူဝ်းၼိမ်း လွႆၸၢင်ႉ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ လုၵ်ႈႁဵၼ်းၸိူဝ်းယူႇဝၢၼ်ႈၶိူဝ်းၼိမ်း လႄႈ ဝၢၼ်ႈၶိူဝ်းၶမ်း ႁူမ်ႈၵၼ်တင်းမူတ်း 150 ၵေႃႉ မႃးႁဵၼ်းဢဝ်။ တီႈပၢင်သွၼ်ၼၼ်ႉ မီးမေႃသွၼ်ၸၢႆးသၢမ်ၵေႃႉ မေႃသွၼ်ယိင်းသၢမ်ၵေႃႉ ဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။